မႂ်ႇသုင်ပီႈၼွင်ႉၶႃႈ တင်းသဵင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးထူပ်းၵၼ်ၶႃႈၼေႃႈ တွၼ်ႈတႃႇႁဵၼ်းလိၵ်ႈတႆးဢွၼ်ႊလၢႆႊ ႁဵၼ်းလိၵ်ႈတႆးၼႂ်းယူႇထုပ်ႉၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈၽိုၵ်းလူတီႈ 36 ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆ ႁဝ်းမႃးတူၺ်းၶႃႈၼေႃႈ တူၺ်းၽွမ်ႉၵၼ်ၶႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉ ႁဝ်းတေလႆႈလႅပ်ႈႁဵၼ်းၵေႃႈ ပဵၼ်မႄႈၵပ်းငဝ်ႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်တူဝ်ၽသူမ်မၼ်းၼႆႉၶႃႈၼေႃႈ။ ၵၢၼ်ပွင်းတူဝ်သရမၼ်း သႂ်ႇပႃးတူဝ်မႄႈလိၵ်ႈတႆးၼႆႉၶႃႈၼေႃႈ ၵေႃႈပဵၼ်မႄႈၵပ်းငဝ်ႈၶႃႈၼေႃႈ။ မႄႈၵပ်းငဝ်ႈၼႆႉၵေႃႈ ပဵၼ်တူဝ်သရၼႆႉၶႃႈၼေႃႈ ပဵၼ်တူဝ်ဢႄၶႃႈၼေႃႈ။ ဢႄတၢင်ႇၶႃႈၼေႃႈ။ ယဝ်ႉၵေႃႈ မီးတူဝ်သဵင်ၼႃႉၽႅတ်ႈၶႃႈၼေႃႈ။ မီးတူဝ်ဢႄတၢင်းၼိူဝ်မၼ်းႁဵတ်းၼႆၶႃႈ။ ယဝ်ႉၵေႃႈ တူဝ်သဵင်ၼႃႉၽႅတ်ႈၶႃႈၼေႃႈ။ ပေႃးမႃးတႅၵ်ႈၼႂ်းလိၵ်ႈတႆးၼႆႉၵေႃႈ ၼႂ်းလိၵ်ႈထႆးၶႃႈၼေႃႈ ၵေႃႈတေပဵၼ် သရဢႄ ၼေႃၼူ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ဢႅၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်း ပေႃးႁဝ်းတေဢဝ်တူဝ်မႄႈၵပ်းငဝ်ႈ ဢႅၼ် တူဝ်ၼႆႉၶႃႈၼေႃႈ မႃးပွင်းၸွမ်းတူဝ်မႄႈလိၵ်ႈတႆးၼႆၶႃႈၼေႃႈ ၵေႃႈၸိူင်ႉၼင်ႇဝႃႈ ဢႃႉ ဢႄတၢင်ႇ ၼႆၶႃႈၼေႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ၵေႃႈဢၢၼ်ႇဝႃႈ ဢႅၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းပေႃးမႃးတူၺ်း ႁဝ်းမႃးပွင်းၶႃႈၼေႃႈ ၼႆၶႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးပွင်းသႂ်ႇပႃးတူဝ်တူၼ်းသဵင်မၼ်းၼႆၶႃႈၼေႃႈ။ ႁူၵ်းတူၼ်း ႁူၵ်းသဵင်ၼႆၶႃႈၼေႃႈ။ ဢေႃႈၶႃႈ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ၼႆၶႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ယၵ်း ဢႅၼ်ႇ ၼႆၶႃႈၼေႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ယၵ်းၸမ်ႈၵေႃႈပဵၼ် ဢႅၼ်ႈ ၼႆၶႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ၸမ်ႈၼႃႈ ဢႅၼ်း ၼႆၶႃႈၼေႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ၸမ်ႈတႂ်ႈၶႃႈၼေႃႈ တူဝ်ၼႆႉၶႃႈၼေႃႈ ၸမ်ႈတႂ်ႈ ဢႅၼ်ႉ ၼႆၶႃႈၼေႃႈ။ ဢႃႉ ဢႄတၢင်ႇ ၼႃႉၽႅတ်ႈ ဢႅၼ် ယၵ်းၶိုၼ်ႈၵေႃႈပဵၼ် ဢႅၼ် မိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ ဢႅၼ် ဢႅၼ်ႈ ဢႅၼ်ႊ ဢႅၼ်း ဢႅၼ်ႉ ဢႅၼ် ၼႆၶႃႈၼေႃႈ။ ၵေႃႈမီးယူႇႁူၵ်းသဵင်ၼႆၶႃႈၼေႃႈ။ ယဝ်ႉၵေႃႈမီးႁၢင်ႈၽၢင်မၼ်းၵေႃႈမီးႁၢင်ႈ ႁႃႈသဵင်ၼႆၶႃႈၼေႃႈ။ ၵေႃႈမိူၼ်ၼင်ႇဝႃႈ သဵင်ပဝ်ႇၶႃႈၼေႃႈ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယဝ်ႉၵေႃႈယၵ်းၶိုၼ်ႈ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်ပေႃးတေလွႆႈသူပ်း ၼင်ႇႁိုဝ်မၼ်းပေႃးတေ ဢၼ်ၼၼ်ႉၼႆၵေႃႈ ႁဝ်းမႃးပွင်းၸွမ်းတူဝ်မႄႈလိၵ်ႈတႆးမၼ်းၶႃႈၼေႃႈ။ ႁဝ်းမႃးၽိုၵ်းပွင်းၸွမ်းၼႆၶႃႈ။ ၵေႃႈပဵၼ် ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ၼႆၶႃႈၼေႃႈ။ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ယၵ်း ၵႅၼ်ႇ။ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ယၵ်းၸမ်ႈ ၵႅၼ်ႈ။ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ၸမ်ႈၼႃႈၵေႃႈပဵၼ် ၵႅၼ်း ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၵႅၼ်း ၼႆၶႃႈၼေႃႈ တူဝ်ၼႆႉၶႃႈ။ ၵေႃႈၶႅၼ်းတေႃႈ ၵေႃႈၶွင်မၼ်းၶႃႈၼေႃႈ။ ဢၼ်ၼႆႉမၼ်းလႆႈၼၼ်ႉဢေႃႈၶႃႈ။ ၵေႃႈပဵၼ်ၵႅၼ်း ၼႆၶႃႈၼေႃႈ။ ယဝ်ႉၵေႃႈ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ၶႃႈၼေႃႈ ၸမ်ႈတႂ်ႈၵေႃႈပဵၼ် ၵႅၼ်ႉ ၼႆၶႃႈၼေႃႈ။ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ယၵ်းၶိုၼ်ႈၵေႃႈပဵၼ် ၵႅၼ် ၼႆၶႃႈၼေႃႈ။ ၵေႃႈ ၵႅၼ် ၵႅၼ်ႇ ၵႅၼ်ႈ ၵႅၼ်း ၵႅၼ်ႉ ၵႅၼ် ၼႆၶႃႈၼေႃႈ။ ၶႃႉ ဢႄတၢင်ႇ ၼႃႉၽႅတ်ႈ ၶႅၼ် ၶႃႉ ဢႄတၢင်ႇ ၼႃႉၽႅတ်ႈ ၶႅၼ် ယၵ်း ၶႅၼ်ႇ။ ၶႃႉ ဢႄတၢင်ႇ ၼႃႉၽႅတ်ႈ ၶႅၼ် ယၵ်းၸမ်ႈ ၶႅၼ်ႈ။ ၶႃႉ ဢႄတၢင်ႇ ၼႃႉၽႅတ်ႈ ၶႅၼ် ၸမ်ႈၼႃႈ ၶႅၼ်း။ ၶႃႉ ဢႄတၢင်ႇ ၼႃႉၽႅတ်ႈ ၶႅၼ် ၸမ်ႈတႂ်ႈ ၶႅၼ်ႉ ၼႆၶႃႈၼေႃႈ။ ၶႃႉ ဢႄတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ၶႅၼ်ႇ။ ၶႅၼ် ၶႅၼ်ႇ ၶႅၼ်ႈ ၶႅၼ်း ၶႅၼ်ႉ ၶႅၼ်ႇ ၼႆၶႃႈ။ ငႃႉ ဢႄတၢင်ႇ ၼႃႉၽႅတ်ႈ ငႅၼ် ငႃႉ ဢႄတၢင်ႇ ၼႃႉၽႅတ်ႈ ငႅၼ် ယၵ်း ငႅၼ်ႇ။ ငႃႉ ဢႄတၢင်ႇ ၼႃႉၽႅတ်ႈ ငႅၼ် ယၵ်းၸမ်ႈ ၶႃႈၼေႃႈ ယၵ်းၸမ်ႈ ငႅၼ်ႈ။ ငႃႉ ဢႄတၢင်ႇ ၼႃႉၽႅတ်ႈ ငႅၼ် ၸမ်ႈၼႃႈ ငႅၼ်း။ ငႃႉ ဢႄတၢင်ႇ ၼႃႉၽႅတ်ႈ ငႅၼ် ၸမ်ႈတႂ်ႈ ငႅၼ်ႉ။ ငႃႉ ဢႄတၢင်ႇ ၼႃႉၽႅတ်ႈ ငႅၼ် ယၵ်းၶိုၼ်ႈ ငႅၼ်ႇ မိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ ငႅၼ် ငႅၼ်ႇ ငႅၼ်ႈ ငႅၼ်း ငႅၼ်ႉ ငႅၼ်ႇ ႁဵတ်းၼႆၶႃႈ။ ၸႃႉ တူဝ်ၼႆႉၶႃႈၼေႃႈ။ ၸႃႉ ဢႄတၢင်ႇ ၼႃႉၽႅတ်ႈ ၸႅၼ် ၸႃႉ ဢႄတၢင်ႇ ၼႃႉၽႅတ်ႈ ၸႅၼ် ယၵ်း ၸႅၼ်ႇ။ ၸႃႉ ဢႄတၢင်ႇ ၼႃႉၽႅတ်ႈ ယၵ်းၸမ်ႈ ၸႅၼ်ႈ။ ၸႃႉ ဢႄတၢင်ႇ ၼႃႉၽႅတ်ႈ ၸမ်ႈၼႃႈ ၸႅၼ်း။ ၸႃႉ ဢႄတၢင်ႇ ၼႃႉၽႅတ်ႈ ၸမ်ႈတႂ်ႈ ၸႅၼ်ႉ။ ၸႃႉ ဢႄတၢင်ႇ ၼႃႉၽႅတ်ႈ ယၵ်းၶိုၼ်ႈ ၵေႃႈပဵၼ် ၸႅၼ် ၼႆၶႃႈၼေႃႈ။ ၸႅၼ် ၸႅၼ်ႇ ၸႅၼ်ႈ ၸႅၼ်း ၸႅၼ်ႉ ၸႅၼ်ႇ ၼႆၶႃႈၼေႃႈ။ ၼႆႉၵေႃႈပဵၼ်လွၵ်းလၢႆးၵၢၼ်ပွင်းသႂ်ႇတူဝ် ၵႃႉ ၶႃႉ ငႃႉ ယဝ်ႉၵေႃႈတူဝ်သဵင် ၸႃႉ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင် ၼႃႉ ၼႆၶႃႈၼေႃႈ။ ၼႃႉ ဢႄတၢင်ႇ ၼႃႉၽႅတ်ႈ ၼႅၼ် ၼႃႉ ဢႄတၢင်ႇ ၼႃႉၽႅတ်ႈ ၼႅၼ် ယၵ်း ၼႅၼ်ႇ။ ၼႃႉ ဢႄတၢင်ႇ ၼႃႉၽႅတ်ႈ ၼႅၼ် ယၵ်းၸမ်ႈ ၼႅၼ်ႈ။ ၼ ဢႄတၢင်ႇ ၼ ၽႅတ်ႈ ၼႅၼ် ၸမ်ႈၼႃႈ ၼႅၼ်း။ ၼ ဢႄတၢင်ႇ ၼ ၽႅတ်ႈ ၼႅၼ် ၸမ်ႈတႂ်ႈ ၼႅၼ်ႉ။ ၼ ဢႄတၢင်ႇ ၼ ၽႅတ်ႈ ၼႅၼ် ယၵ်းၶိုၼ်ႈၵေႃႈ ပဵၼ် ၼႅၼ်ၶႃႈၼေႃႈ။ ၼႅၼ် ၼႅၼ်ႇ ၼႅၼ်ႈ ၼႅၼ်း ၼႅၼ်ႉ ၼႅၼ်။ ပ ဢႄတၢင်ႇ ၼ ၽႅတ်ႈ ပႅၼ် ပ ဢႄတၢင်ႇ ၼ ၽႅတ်ႈ ယၵ်း ပႅၼ်ႇ ပ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ ပႅၼ်ႈ ၼႆၶႃႈၼေႃႈ။ ပ ဢႄတၢင်ႇ ၼ ၽႅတ်ႈ ၸမ်ႈၼႃႈ ပႅၼ်း ပ ဢႄတၢင်ႇ ၼ ၽႅတ်ႈ ၸမ်ႈတႂ်ႈ ပႅၼ်ႉ ပ ဢႄတၢင်ႇ ၼ ၽႅတ်ႈ ယၵ်းၶိုၼ်ႈၵေႃႈပဵၼ် ပႅၼ် ပႅၼ်ႇ ပႅၼ်ႈ ပႅၼ်း ပႅၼ်ႉ ပႅၼ် ၼႆၶႃႈၼေႃႈ။ ၼၼ်ႉၵေႃႈပဵၼ်တူဝ်သဵင် ၽ ၶႃႈၼေႃႈ။ ၽ ဢႄတၢင်ႇ ၼ ၽႅတ်ႈ ၽႅၼ် ၶႃႈၼေႃႈ ယၵ်း ၽႅၼ်ႈ ယၵ်းၶိုၼ်ႈ ၽႅၼ်ႈ ယၵ်းၶႃႈၼေႃႈ ဢၼ်ၼႆႉ ယၵ်းၸမ်ႈၶႃႈၼေႃႈ ယၵ်းၸမ်ႈ ၽႅၼ်ႈ ၸမ်ႈၼႃႈ ၽႅၼ်း ၸမ်ႈတႂ်ႈ ၽႅၼ်ႉ ၶႃႈၼေႃႈ ယၵ်းၶိုၼ်ႈၵေႃႈပဵၼ် ၽႅၼ် ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၽႅၼ် ၽႅၼ်ႇ ၽႅၼ်ႈ ၽႅၼ်း ၽႅၼ်ႉ ၽႅၼ် ၼႆၶႃႈၼေႃႈ။ တ ဢႄတၢင်ႇ ၼ ၽႅတ်ႈ တႅၼ် ယၵ်း တႅၼ်ႇ ယၵ်းၸမ်ႈ တႅၼ်ႈ ၸမ်ႈၼႃႈ တႅၼ်း ၸမ်ႈတႂ်ႈ တႅၼ်ႉ ယၵ်းၶိုၼ်ႈ တႅၼ် ၶႃႈၼေႃႈ ၵေႃႈပဵၼ် တႅၼ် တႅၼ်ႇ တႅၼ်ႈ တႅၼ်း တႅၼ်ႉ တႅၼ် ႁဵတ်းၼႆၶႃႈၼေႃႈ။ ၼၼ်ႉၵေႃႈပဵၼ်တွၼ်ႈတႃႇတူဝ်ပွင်းၼႆၶႃႈ။ ဢဝ်ၶႃႈ တူဝ်သဵင် မ ၶႃႈၼေႃႈ မ ဢႄတၢင်ႇ ၼ ၽႅတ်ႈ မႅၼ် ၼႆၶႃႈၼေႃႈ ယၵ်း မႅၼ်ႇ ယၵ်းၸမ်ႈ မႅၼ်ႈ ၸမ်ႈၼႃႈ မႅၼ်း ၸမ်ႈတႂ်ႈ မႅၼ်ႉ ယၵ်းၶိုၼ်ႈၵေႃႈပဵၼ် မႅၼ် ၶႃႈၼေႃႈ မႅၼ် မႅၼ်ႇ မႅၼ်ႈ မႅၼ်း မႅၼ်ႉ မႅၼ် ၶႃႈ။ ယ တူဝ်ၼႆႉၵေႃႈ ဢႄတၢင်ႇ ၼ ၽႅတ်ႈ ယႅၼ် ယၵ်း ယႅၼ်ႇ ယၵ်းၸမ်ႈ ယႅၼ်ႈ ၸမ်ႈၼႃႈ ယႅၼ်း ၸမ်ႈတႂ်ႈ ယႅၼ်ႉ ယၵ်းၶိုၼ်ႈ ယႅၼ် ၶႃႈၼေႃႈ ယႅၼ် ယႅၼ်ႇ ယႅၼ်ႈ ယႅၼ်း ယႅၼ်ႉ ယႅၼ် ၼႆၶႃႈၼေႃႈ။ ထ ဢႄတၢင်ႇ ၼ ၽႅတ်ႈ ထႅၼ် ထႅၼ်ႇ ၶႃႈၼေႃႈ ထႅၼ်ႈ ထႅၼ်း ထႅၼ်ႉ ထႅၼ် ၼႆၶႃႈၼေႃႈ။ ၵူၺ်းၵႃႈ တူဝ်ၼႆႉ မၼ်းယူႇတၢင်းလင်မၼ်းဢိတ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉ မၼ်းၶဝ်ႈၵႂႃႇတၢင်းၼႂ်းမၼ်းၶႃႈၼေႃႈ။ ၵေႃႈ တူဝ်ၼၼ်ႉပဵၼ်တူဝ်သဵင် လ ၼႆၶႃႈၼေႃႈ။ လ ဢႄတၢင်ႇ ၼ ၽႅတ်ႈ လႅၼ် ၶႃႈၼေႃႈ။ ယၵ်း လႅၼ်ႇ ယၵ်း ၶႃႈၼေႃႈ။ ၼႆႉ ယၵ်းၸမ်ႈၵေႃႈပဵၼ် လႅၼ်ႈ ၶႃႈၼေႃႈ။ ၸမ်ႈၼႃႈ လႅၼ်း ၸမ်ႈတႂ်ႈ လႅၼ်ႉ ယၵ်းၶိုၼ်ႈၵေႃႈပဵၼ် လႅၼ် ၼႆၶႃႈၼေႃႈ။ လႅၼ် လႅၼ်ႇ လႅၼ်ႈ လႅၼ်း လႅၼ်ႉ လႅၼ် ႁဵတ်းၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈတႃႇတူဝ်ပွင်းၶႃႈ။ တူဝ် ဝ ၶႃႈၼေႃႈ။ ဝ ၵေႃႈပဵၼ်တူဝ်သဵင် ဝ ဢႄတၢင်ႇ ၼ ၽႅတ်ႈ ဝႅၼ် ယၵ်း ဝႅၼ်ႇ ယၵ်းၸမ်ႈ ဝႅၼ်ႈ ၸမ်ႈၼႃႈ ဝႅၼ်း ၸမ်ႈတႂ်ႈ ဝႅၼ်ႉ ယၵ်းၶိုၼ်ႈ ဝႅၼ် ၼႆၶႃႈၼေႃႈ။ ဝႅၼ် ဝႅၼ်ႇ ဝႅၼ်ႈ ဝႅၼ်း ဝႅၼ်ႉ ဝႅၼ် ၼႆၶႃႈ။ ႁ ဢႄတၢင်ႇ ၼ ၽႅတ်ႈ ႁႅၼ် ယၵ်း ႁႅၼ်ႇ ယၵ်းၸမ်ႈ ႁႅၼ်ႈ ၸမ်ႈၼႃႈ ႁႅၼ်း ၸမ်ႈတႂ်ႈ ႁႅၼ်ႉ ယၵ်းၶိုၼ်ႈ ႁႅၼ် ၼႆၶႃႈၼေႃႈ။ ၵေႃႈပဵၼ် ႁႅၼ် ႁႅၼ်ႇ ႁႅၼ်ႈ ႁႅၼ်း ႁႅၼ်ႉ ႁႅၼ် ၼႆၶႃႈ။ ဢ ဢႄတၢင်ႇ ၼ ၽႅတ်ႈ ဢႅၼ် ယၵ်း ဢႅၼ်ႇ ယၵ်းၸမ်ႈ ဢႅၼ်ႈ ၸမ်ႈၼႃႈၶႃႈၼေႃႈ ၸမ်ႈၼႃႈ ဢႅၼ်း ၸမ်ႈတႂ်ႈ ဢႅၼ်ႉ ယၵ်းၶိုၼ်ႈ ဢႅၼ် ၼႆၶႃႈၼေႃႈ။ ဢႅၼ် ဢႅၼ်ႇ ဢႅၼ်ႈ ဢႅၼ်း ဢႅၼ်ႉ ဢႅၼ် ၼႆၶႃႈၼေႃႈ။ ၼႆႉၵေႃႈပဵၼ် ႁဝ်းမႃးၽိုၵ်းပွင်းၸွမ်းတူဝ်မႄႈၵပ်းငဝ်ႈ သႂ်ႇပႃးတူဝ်မႄႈလိၵ်ႈတႆး ယဝ်ႉၵေႃႈ သႂ်ႇပႃးတူၼ်းသဵင်မၼ်းၸွမ်း ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းမႃးတူၺ်းၼႂ်းတွၼ်ႈၽိုၵ်းလူၶႃႈၼေႃႈ ၼႂ်းတွၼ်ႈၼႆႉၶႃႈ။ ဢေႃႈၶႃႈ ၵေႃႈမီးတူဝ်သဵင် လ ၼႆၶႃႈၼေႃႈ။ လ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ လႅၼ်ႈ ၶႃႈၼေႃႈ။ ဝ ဢႄတၢင်ႇ ၼ ၽႅတ်ႈ ဝႅၼ် ၼႆၶႃႈၼေႃႈ။ ၵေႃႈပဵၼ် လႅၼ်ႈဝႅၼ် ႁဵတ်းၼႆၶႃႈၼေႃႈ။ လႅၼ်ႈဝႅၼ် ၼႆၶႃႈ။ ၶ ဢႄတၢင်ႇ ၼ ၽႅတ်ႈ ယၵ်း ၶႅၼ်ႇ ၼ ၶႄႇ ၶႃႈၼေႃႈ ယၵ်း ၼႃႇ ၶႅၼ်ႇၼႃႇ။ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ ၶႃႈၼေႃႈ။ ၵ ဢႄတၢင်ႇ ၼ ၽႅတ်ႈ ယၵ်း ၵႅၼ်ႇ မႆႉၵႅၼ်ႇ ၼႆၶႃႈ။ မ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ မႅၼ်ႈ ဢ ဝ ၽႅတ်ႈ ဢဝ် မႅၼ်ႈဢဝ်။ လ ဢႄတၢင်ႇ ၼ ၽႅတ်ႈ လႅၼ် ၶႃႈၼေႃႈ။ လ ဝ တၢင်ႇ ၼ ၽႅတ်ႈ လိၼ် ၶႃႈၼေႃႈ။ ၵေႃႈပဵၼ် လႅၼ်လိၼ် ၼႆၶႃႈၼေႃႈ။ ၵေႃႈပဵၼ် လႅၼ်ႈဝႅၼ် ၶႅၼ်ႇၼႃႇ မႆႉၵႅၼ်ႇ မႅၼ်ႈဢဝ် လႅၼ်လိၼ် ႁဵတ်းၼႆၶႃႈၼေႃႈ။ ၵေႃႈမီးတူဝ်သဵင် ဢႄတၢင်ႇ ၼ ၽႅတ်ႈ ၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ် ၶ ဝ ၽႅတ်ႈ ၶဝ် လ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ လႅၼ်ႈ ဝ ဢႄတၢင်ႇ ၼ ၽႅတ်ႈ ဝႅၼ် ၶ ဢႄတၢင်ႇ ၼ ၽႅတ်ႈ ယၵ်း ၶႅၼ်ႇ ၼ ၶႄႇ ယၵ်း ၼႃႇ ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶဝ်လႅၼ်ႈဝႅၼ် ၶႃႈၼေႃႈ။ လႅၼ်ႈဝႅၼ် တူဝ်ၼႆႉၵေႃႈ မိူဝ်ႈၵႆႈၼႆႉၶႃႈၼေႃႈ ၼႆၶႃႈ လႅၼ်ႈဝႅၼ် ၶႅၼ်ႇၼႃႇ ၼႆၶႃႈၼေႃႈ။ ၶႅၼ်ႇၼႃႇၵေႃႈ တူဝ်ထီႉသွင်ၼႆႉၶႃႈၼေႃႈ။ ၵေႃႈပိူၼ်ႈဝႃႈ ၶဝ်လႅၼ်ႈဝႅၼ်ၶႅၼ်ႇၼႃႇ ၼႆၵေႃႈလႆႈၶႃႈၼေႃႈ။ ဢဝ်ၶႃႈ တူဝ်သဵင် သ ၶႃႈၼေႃႈ။ သ တိုတ်ႉသွင် သ တိုတ်ႉၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ သ တိုတ်ႉ တၢင်ႇၶႃႈၼေႃႈ။ တူဝ်သဵင် ဝ တၢင်ႇၶႃႈၼေႃႈ။ ဝ ၽႅတ်ႈ ၸမ်ႈတႂ်ႈ သိုဝ်ႉ ၼႆၶႃႈၼေႃႈ။ ၶ ဝ ၽႅတ်ႈ ယၵ်းၸမ်ႈ ၶဝ်ႈၶႃႈၼေႃႈ။ တ ဢႄတၢင်ႇ ၼ ၽႅတ်ႈ တႅၼ် ဢဝ်ၶႃႈ ၵေႃႈ ၵႆၶႃႈၼေႃႈ။ တ ဢႄတၢင်ႇ ၼ ၽႅတ်ႈ တႅၼ်၊ ပ ၼ ၽႅတ်ႈ ပၼ်၊ ဢႄသႂ်ႇ လ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ သိုဝ်ႉၶဝ်ႈတႅၼ်ပၼ်လႄႈ ၼႆၶႃႈၼေႃႈ။ သိုဝ်ႉၶဝ်ႈတႅၼ်ပၼ်လႄႈ ၼႆၶႃႈ။ ဢဝ်ၶႃႈ ၵ မ ၽႅတ်ႈ ၵမ်၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ ၶႃႈၼေႃႈ။ ၵေႃႈ ႁ ၵၢင်ႇၵိင်း ယၵ်းၸမ်ႈ ႁႂ်ႈ ၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ ၵၢင်ႇၵိင်း။ ဢဝ်ၶႃႈ ယဝ်ႉၵေႃႈ ၵ ဢႄတၢင်ႇ ၼ ၽႅတ်ႈ ယၵ်း ၵႅၼ်ႇ၊ ၵ ဢႄတၢင်ႇ ၼ ၽႅတ်ႈ ယၵ်း ၵႅၼ်ႇ မိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵမ်ဝႆႉႁႂ်ႈၵႅၼ်ႇၵႅၼ်ႇ ၼႆၶႃႈ။ မ ဢႄတၢင်ႇ ၼ ၽႅတ်ႈ ယၵ်းၸမ်ႈ မႅၼ်ႈ၊ ၸ ၵၢင်ႇၵိင်း ၸႂ် ၶႃႈၼေႃႈ။ တူဝ်ၼႆႉၶႃႈ ၸႂ် မိူၼ်ၼင်ႇဝႃႈ ႁူဝ်ၸႂ်ၼၼ်ႉၶႃႈၼေႃႈ။ ႁ ဝ ၽႅတ်ႈ ၸမ်ႈၼႃႈ ႁဝ်း၊ ဢႄသႂ်ႇ တ ၸမ်ႈတႂ်ႈ တႄႉ ၼႆၶႃႈၼေႃႈ။ ၼႆႉၵေႃႈပဵၼ် တႄႉ မိူၼ်ၵၼ်ၶႃႈၼေႃႈ။ ဢၢၼ်ႇမိူၼ်ၵၼ်ၶႃႈၼေႃႈ။ သွင်တူဝ်တၢင်းလင်ၼႆႉၶႃႈၼေႃႈ။ ၵေႃႈ မႅၼ်ႈၸႂ်ႁဝ်းတႄႉတႄႉ ၼႆၶႃႈၼေႃႈ။ ဢေႃႈၶႃႈ တူဝ်သဵင် ႁ ၶႃႈၼေႃႈ။ ႁ ဢႄတၢင်ႇ ၼ ၽႅတ်ႈ ႁႅၼ်၊ တ တိုတ်ႉသွင် ၺ ၽႅတ်ႈ ၸမ်ႈၼႃႈ တူၺ်း၊ တ တၢင်ႇၶၢတ်ႇ ၵႅၼ်တီ ယၵ်းၸမ်ႈ တီႈ၊ ၼ ၵႆႇၶိုၼ်း ယၵ်းၸမ်ႈ ၼႆႈ၊ လ တိုတ်ႉသွင် ၸမ်ႈၼႃႈ လူး၊ ႁႅၼ်တူၺ်းတီႈၼႆႈလူး ၼႆၶႃႈၼေႃႈ။ ဢၼ်ၼႆႉပဵၼ် ႁ တူဝ်ၼႆႉ ပေႃးသႂ်ႇၵေႃႈပဵၼ် ႁႅၼ်တူၺ်း ၼႆၶႃႈၼေႃႈ။ ၵူၺ်းၵႃႈ မၢင်ၵေႃႉဝႃႈ တေသႂ်ႇပဵၼ်တူဝ်သဵင် င ၼႆၶႃႈၼေႃႈ။ မိူၼ်ၼင်ႇဝႃႈ ငႅၼ်တူၺ်း ႁႅၼ်တူၺ်း ၼႆၶႃႈၼေႃႈ။ မၼ်းမီးၵႂၢမ်းလၢတ်ႈ ယဝ်ႉၵေႃႈ ၵႂၢမ်းတႅမ်ႈ ၼႆၶႃႈၼေႃႈ။ ဢဝ်ၶႃႈ ဢၢၼ်ႇၸွမ်းၵၼ်ၼႃႇ ၵေႃႈပဵၼ် လႅၼ်ႈဝႅၼ် ၼႆၶႃႈၼေႃႈ။ တူဝ်ၼႆႉၶႃႈ လႅၼ်ႈဝႅၼ် ၶႅၼ်ႇၼႃႇ မႆႉၵႅၼ်ႇ မႅၼ်ႈဢဝ် လႅၼ်လိၼ် ၶဝ်လႅၼ်ႈဝႅၼ်ၶႅၼ်ႇၼႃႇ သိုဝ်ႉၶဝ်ႈတႅၼ်ပၼ်လႄႈ ၵမ်ဝႆႉႁႂ်ႈၵႅၼ်ႇၵႅၼ်ႇ မႅၼ်ႈၸႂ်ႁဝ်းတႄႉတႄႉ ႁႅၼ်တူၺ်းတီႈၼႆႈလူး ၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉၵေႃႈ မႃးတူၺ်းတွၼ်ႈတႃႇပဵၼ်ဢၼ် တီႈပွင်ႇလိၵ်ႈတႆး ၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈ လႆႈဢဝ်တႅၵ်ႈပႃးလိၵ်ႈထႆးၸွမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇပေႃႈပီႈၼွင်ႉႁဝ်းၶႃႈ တီႈပဵၼ်ၵူၼ်းထႆး ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃႈပီႈၼွင်ႉႁဝ်းၶႃႈ တီႈမႃးတူၵ်းၼႂ်းမိူင်းထႆး ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇတူၵ်းၵၢၼ် ဢမ်ႇၼၼ်ၵေႃႈ ၵႂႃႇတူၵ်းၼႂ်းမိူင်းပိူၼ်ႈၼၼ်ႉၶႃႈၼေႃႈ။ ၵႂႃႇမီးၵူႈတီႈၵူႈတၢင်းသေလႄႈ ၶႂ်ႈႁူႉလိၵ်ႈတႆး ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ သႂ်ႇပႃးလိၵ်ႈတႆးဝႆႉၵေႃႈ တေလႆႈႁဵၼ်းႁူႉလႆႈငၢႆႈ ၼႆၶႃႈၼေႃႈ။ ဢဝ်ၶႃႈ ၵေႃႈလိၵ်ႈထႆးၼႆႉၵေႃႈ ပေႃးမႃးတႅၵ်ႈၼႂ်းလိၵ်ႈတႆးႁဝ်းၼႆႉၵေႃႈ လႅၼ်ႈဝႅၼ်ၶႃႈၼေႃႈ။ လႅၼ်ႈတူဝ်ၼႆႉ ပေႃးၼႂ်းလိၵ်ႈထႆးၼႆႉၵေႃႈ တေမီးတီႈပွင်ႇဝႃႈ วิ่ง ၼႆၶႃႈၼေႃႈ။ วิ่ง တူဝ်ၼႆႉၶႃႈ ၸိူင်ႉၼင်ႇဝႃႈ ႁဝ်းလႅၼ်ႈၼၼ်ႉၶႃႈၼေႃႈ။ ႁဝ်းလႅၼ်ႈၼႆ ၼႂ်းၵႂၢမ်းထႆး ပိူၼ်ႈႁွင်ႉဝႃႈ วิ่ง ၼႆၶႃႈၼေႃႈ။ วิ่งออกกำลังกาย ၼႆၵေႃႈ လႅၼ်ႈၼႆၶႃႈၼေႃႈ။ လႅၼ်ႈဢွၵ်ႇႁႅင်း ၸိူင်ႉၼၼ်ၶႃႈၼေႃႈ။ ဝႅၼ်တူဝ်ၼႆႉၵေႃႈ မိူၼ်ၼင်ႇဝႃႈ กระโดด ၼႆၶႃႈၼေႃႈ။ วิ่งกระโดด ၼႆၶႃႈၼေႃႈ။ ၶႅၼ်ႇၼႃႇ ၼႆၶႃႈၼေႃႈ။ ၶႅၼ်ႇတူဝ်ၼႆႉၵေႃႈ မိူၼ်ၼင်ႇဝႃႈ ပဵၼ်ၵူၼ်းၵႄႇ ၸိူင်ႉၼၼ်ၶႃႈၼႃႇ။ ၵူၼ်းၵႄႇ ၵူၼ်းၶႅၼ်ႇၼႆၵေႃႈ ၼႂ်းလိၵ်ႈထႆးၶဝ်သႂ်ႇဝႆႉဝႃႈ เก่ง ၼႆၶႃႈၼေႃႈ။ เก่ง တူဝ်ၼႆႉၵေႃႈ ပဵၼ်ၵူၼ်းၶႅၼ်ႇမိူၼ်ၵၼ်ၶႃႈၼေႃႈ။ ၼႃႇ တူဝ်ၼႆႉ မိူၼ်ၼင်ႇဝႃႈ မၼ်းၵႂႃႇၶႂၢၵ်ႈဢၼ်တူဝ်ၶႅၼ်ႇတူဝ်ၼႆႉ ႁႂ်ႈမၼ်းပဵၼ်ၵူၼ်းၶႅၼ်ႇၶႅၼ်ႇၼႃႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼႆ ၶဝ်ၵေႃႈသႂ်ႇဝႆႉဝႃႈ เก่งมาก ၼႆၶႃႈၼေႃႈ။ ၵေႃႈမိူၼ်ၼင်ႇဝႃႈ မၼ်းၶႅၼ်ႇတႄႉတႄႉၼၼ်ႉၶႃႈၼႃႇ။ ပေႃးၼႂ်းလိၵ်ႈထႆးၵေႃႈ ၶဝ်သႂ်ႇဝႆႉဝႃႈ เก่งมาก ၸိူင်ႉၼႆၶႃႈ။ ယဝ်ႉၵေႃႈ မႆႉၵႅၼ်ႇၶႃႈၼေႃႈ။ မႆႉၵႅၼ်ႇတူဝ်ၼႆႉ ၸိူင်ႉၼင်ႇဝႃႈ မႆႉတူဝ်ၼႆႉၵေႃႈ ပဵၼ် ไม้ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ မႆႉတူဝ်ၼႆႉၵေႃႈ မီးလၢႆလၢႆမဵဝ်းၶႃႈၼေႃႈ။ မႆႉၵႅၼ်ႇတူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ပဵၼ်မႆႉတီႈပဵၼ် ၸိူင်ႉၼင်ႇဝႃႈ မႆႉသၵ်း ၸိူင်ႉၼႆၶႃႈၼေႃႈ။ မႆႉၵႅၼ်ႇၵေႃႈ တေပဵၼ်မႆႉသၵ်း မၼ်းတေမီး မႆႉၽႆႇၼႆၶႃႈၼေႃႈ။ ဢၼ်ၼၼ်ႉသမ်ႉပဵၼ်လူဝ် မၼ်းပဵၼ်လူဝ် မၼ်းပေႃးၵႅၼ်ႇၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ တူၼ်ႈမၢၵ်ႇမူင်ႈ မၢၵ်ႇ မၢၵ်ႇၵႅင်းႁႃႉ မၢၵ်ႇလၢင်းႁႃႉ ၸိူဝ်းၼၼ်ႉၶႃႈၼေႃႈ ပိူၼ်ႈႁွင်ႉဝႃႈ မႆႉၵႅၼ်ႇၼႆၶႃႈၼေႃႈ မႆႉၵႅၼ်ႇၼႆၵေႃႈလႆႈၶႃႈၼေႃႈ။ ဢၼ်ၵေႃႈ ၶဝ်ၵေႃႈသႂ်ႇဝႆႉၸိူင်ႉၼႆၶႃႈၼေႃႈ။ ဢဝ်ၶႃႈ မႅၼ်ႈဢဝ်ၶႃႈၼေႃႈ။ မႅၼ်ႈတူဝ်ၼႆႉၵေႃႈ ပေႃးၼႂ်းလိၵ်ႈထႆးၼႆႉ မၼ်းၵေႃႈမီးတီႈပွင်ႇမၼ်းလႆႈလၢႆမဵဝ်းၶႃႈၼေႃႈ။ မႅၼ်ႈယဝ်ႉ ထုၵ်ႇယဝ်ႉ ၸႂ်ႈယဝ်ႉ ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ် မၢင်တီႈၵေႃႈ မၼ်းတေၵေႃႈ တေမီးတီႈပွင်ႇဝႃႈ ถูกแล้ว ใช่แล้ว ပရမၢၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၼႆႉၼႆ ၶဝ်လႆႈသႂ်ႇဝႆႉဝႃႈမႅၼ်ႈ တူဝ်ၼႆႉ ပွင်ႇဝႃႈ မၼ်းၸပ်း မႅၼ်ႈဢဝ် မႅၼ်ႈဢဝ်လီလီၼၼ်ႉၶႃႈၼေႃႈ။ ၵေႃႈ မိူၼ်ၼင်ႇဝႃႈ ၽေႃးတီး ၼႆၵေႃႈလႆႈၶႃႈၼေႃႈ။ မႅၼ်ႈဢဝ်ၵေႃႈ ၸိူင်ႉၼင်ႇဝႃႈ ၽေႃးတီး ၼႆၼႃႇၶႃႈၼေႃႈ။ ၶႃႈၵေႃႈ လႆႈသႂ်ႇလိၵ်ႈထႆးဝႆႉ ၼႆၶႃႈၼေႃႈ။ ဢၢၼ်ႇဝႃႈ ၽေႃးတီး ၼႆၶႃႈၼေႃႈ။ ဢဝ်ၶႃႈ ၵေႃႈ လႅၼ်လိၼ် တူဝ်ၼႆႉၵေႃႈ ပွင်ႇဝႃႈ ดินแดน ၼႆၶႃႈၼေႃႈ။ ดินแดน ၵူၺ်းၵႃႈ လိၵ်ႈထႆး ပိူၼ်ႈသမ်ႉတေဢဝ်လိၼ်တူဝ်ၼႆႉ ၶိုၼ်ႈၵွၼ်ႇၶႃႈၼေႃႈ။ လိၼ်လႅၼ်ၼၼ်ႉၶႃႈၼေႃႈ၊ လႅၼ်လိၼ် လိၼ်လႅၼ် ႁဵတ်းၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈတႆးႁဝ်း ၼႂ်းတွၼ်ႈသွၼ်ၼႆႉ ႁဝ်းသမ်ႉသႂ်ႇဝႆႉဝႃႈ လႅၼ်လိၼ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ เขตชายแดน ၸိူဝ်းၼၼ်ႉၶႃႈၼေႃႈ။ ดินแดน แดนดิน မိူၼ်ၼင်ႇဝႃႈပဵၼ် ชายขอบ ၸိူဝ်းၼၼ်ႉၶႃႈၼေႃႈ။ ၵေႃႈၶႃႈလႆႈသႂ်ႇဝႆႉၸိူင်ႉၼႆၶႃႈ။ ၶႃႈ ယဝ်ႉၵေႃႈ ၶဝ်လႅၼ်ဝႅၼ်ၶႅၼ်ႇၼႃႇၶႃႈၼေႃႈ ၵေႃႈမီးတီႈပွင်ႇဝႃႈ ဢဝ်တၢႆတူဝ်ၼၼ်ႉၶႃႈၼေႃႈ။ เขาวิ่งกระโดดเก่งมาก ၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ သိုဝ်ႉၶဝ်ႈတႅၼ်းပၼ်လႄႈ ၼႆၶႃႈၼေႃႈ။ သိုဝ်ႉၼႆႉပွင်ႇဝႃႈ သိုဝ်ႉ ၼႆၶႃႈၼေႃႈ ၼႆၶႃႈ။ သိုဝ်ႉတူဝ်ၼၼ်ႉ ၸိူင်ႉၼင်ႇဝႃႈ ႁဝ်းသိုဝ်ႉၶဝ်ႈသိုဝ်ႉၽၵ်းႁႃႉ ၸိူင်ႉၼၼ်ၶႃႈၼေႃႈ။ သိုဝ်ႉၶဝ်ႈသိုဝ်ႉၽၵ်း သိုဝ်ႉၶွင် ၸိူင်ႉၼၼ်ၶႃႈၼေႃႈ။ ၶဝ်ႈတႅၼ်းၼႆႉၵေႃႈ ပွင်ႇဝႃႈ ပေႃးၵႂၢမ်းထႆး ပေႃးႁွင်ႉဝႃႈ ข้าวเก็บ ၼႆၶႃႈၼေႃႈ။ ข้าวเก็บ တူဝ်ၼႆႉၵေႃႈ မၼ်းဝႃႈပဵၼ် ၶဝ်ႈမုၼ်းၶဝ်ႈပွင်း တီႈႁဝ်းဢဝ်မႃးႁၢင်ႈ ဢဝ်မႃးၸီႇ ၸိူင်ႉၼၼ်ၶႃႈၼေႃႈ။ ပၼ်လႄႈၼႆႉ မၼ်းမိူၼ်ၼင်ႇဝႃႈ ပဵၼ်ၶေႃႈၵႂၢမ်းသင်ႇ မိူၼ်ၼင်ႇဝႃႈ ပဵၼ်ၶေႃႈၵႂၢမ်းလၢတ်ႈ ႁႂ်ႈသိုဝ်ႉပၼ်ၵမ်းလဵဝ်ၼႆၵေႃႈလႆႈၶႃႈၼေႃႈ။ မိူၼ်ၼင်ႇဝႃႈ ၸႂ်ႉႁႂ်ႈႁဵတ်းပၼ်ၼၼ်ႉၶႃႈၼေႃႈ။ ၵေႃႈ ႁႂ်ႈသီႇ ၼႆၵေႃႈလႆႈၶႃႈၼေႃႈ။ ၶႃႈလႆႈသႂ်ႇဝႆႉမဵဝ်းၼႆၶႃႈ။ ဢဝ်ၶႃႈ ၵမ်ဝႆႉ ႁႂ်ႈၵႅၼ်ႇၵႅၼ်ႇၼႆၶႃႈၼေႃႈ။ ၵမ်တူဝ်ၼႆႉ ပွင်ႇဝႃႈ ႁဝ်းမီးတီႈပွင်ႇလႆႈလၢႆမဵဝ်းၶႃႈၼေႃႈ။ ပေႃးၼႂ်းလိၵ်ႈထႆးၶႃႈ မၼ်းၵေႃႈဢမ်ႇတၢႆတူဝ်၊ ၵူၺ်းၵႃႈ မၼ်းၵေႃႈၶိုၼ်ႈယူႇၵပ်းဝႃႈ ႁဝ်းတေဢဝ်ၵႂႃႇၸႂ်ႉတီႈလႂ်ၶႃႈၼေႃႈ။ ၸိူင်ႉၼင်ႇဝႃႈ ၵမ်ဢၼ်ၼႆႉဝႆႉလူးၼႆၵေႃႈ မၼ်းၵေႃႈတေလႆႈမဵဝ်းၶႃႈၼေႃႈ။ ၵမ်မၢင်မဵဝ်းၼႆႉ ႁဝ်းတေဢဝ်မိုဝ်းႁဝ်းၵမ်ဝႆႉၼႆၶႃႈၼေႃႈ၊ ႁဝ်းတေဢဝ်မိုဝ်းႁဝ်းၵမ်ဝႆႉၼႆၼႆၶႃႈ။ ၵူၺ်းၵႃႈ ပေႃးဝႃႈထိုဝ်ၼႆႉ မၢင်ပွၵ်ႈၼႆႉ ႁဝ်းတေ ဢႃႈမိုဝ်းႁဝ်းသေလႄႈ ႁဝ်းႁွင်းဝႆႉ ႁဵတ်းၼႆၵေႃႈလႆႈၶႃႈၼေႃႈ။ ႁွင်းဝႆႉ ၺွပ်းဝႆႉ ၸိူင်ႉၼၼ်ၶႃႈၼေႃႈ။ ၺွပ်းဝႆႉ ၵမ်ဝႆႉၼႆႉ မၼ်းၵေႃႈတေပိူင်ႈၵၼ် ဢိတ်းဢိတ်းၼႆၶႃႈၼေႃႈ။ ၵေႃႈၶႃႈလႆႈသႂ်ႇဝႆႉသွင်ၵမ်းဝႃႈ ၸပ်း ၼႆၵေႃႈလႆႈၶႃႈၼေႃႈ။ ႁႂ်ႈ ၵႅၼ်ႇၵႅၼ်ႇ ၵႅၼ်ႇၵႅၼ်ႇ တူဝ်ၼႆႉပွင်ႇဝႃႈ แน่นแน่น ၶႃႈၼေႃႈ။ ႁႂ်ႈ တူဝ်ၼႆႉပွင်ႇဝႃႈ ให้ မိူၼ်ၵၼ်ၶႃႈၼေႃႈ။ဢဝ်ၶႃႈ ယဝ်ႉၵေႃႈ မႅၼ်ႈၸႂ်ႁဝ်းတႄႉတႄႉၶႃႈၼေႃႈ၊ မႅၼ်ႈၸႂ်ၶႃႈၼေႃႈ။ မႅၼ်ႈတူဝ်ၼႆႉ မၢႆၵႆမၼ်း ပွင်ႇဝႃႈ พอดี ၼႆၶႃႈၼေႃႈ၊ ถูกယဝ်ႉ แม่นယဝ်ႉ ၸိူဝ်းၼၼ်ႉၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မႅၼ်ႈဢဝ်လီလီၼႆ ပွင်ႇဝႃႈ พอดี ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ထႅင်ႈဢၼ်ၼိုင်ႈ ပေႃးဝႃႈ မႅၼ်ႈၸႂ်ႁဝ်းတႄႉတႄႉ ถูกใจႁဝ်းတႄႉတႄႉ မၼ်းၵေႃႈတေမီးတီႈပွင်ႇထႅင်ႈဝႃႈ ถูกใจเราจริงๆ ၼႆၶႃႈၼေႃႈ။ ႁဝ်းတူဝ်ၼႆႉၵေႃႈ မၼ်းဝႃႈ เรา ၼႆၵေႃႈလႆႈၶႃႈၼေႃႈ။ ၶႃႈလႆႈသႂ်ႇဝႃႈ ႁဝ်းၼႆႉ မၼ်းမိူၼ်ၼင်ႇဝႃႈ လၢႆၵေႃႉၵေႃႈလႆႈ ဢမ်ႇၼၼ်ၵေႃႈ တၢင်တူဝ်ႁဝ်း ၵေႃႉလဵဝ်ၵေႃႈလႆႈ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ဢၼ်ဝႃႈႁဝ်းပဵၼ်ၵူၼ်းတႆးဢေႃႈ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ၶႃႈႁဝ်းပဵၼ်ၵူၼ်းတႆးၼႆ ပွင်ႇဝႃႈ ႁဝ်းၵေႃႉလဵဝ်ၵေႃႈလႆႈ ဢမ်ႇၼၼ်ၵေႃႈ ႁဝ်းႁၵ်ႉသူ ၼႆၵေႃႈ ပွင်ႇဝႃႈ ၵဝ်ၼႆႉႁၵ်ႉမႂ်း ၸိူင်ႉၼၼ်ၶႃႈၼေႃႈ။ ပေႃးတီႈပွင်ႇမၼ်းတႄႉတႄႉၶႃႈၼႃႇ။ ၵူၺ်းၵႃႈ ႁဝ်းတူဝ်ၼႆႉၵေႃႈ ႁဝ်းၸႂ်ႉတၢင်တူဝ်ႁဝ်း ၵေႃႉလဵဝ်ၵေႃႈလႆႈ ဢမ်ႇၼၼ်ၵေႃႈ ၸႂ်ႉတၢင်ႁဝ်း လၢႆလၢႆၵေႃႉၵေႃႈလႆႈ ၼၼ်ႉၶႃႈၼေႃႈ။ဢဝ်ၶႃႈ ယဝ်ႉၵေႃႈ ႁႅၼ်တူၺ်းတီႈၼႆႈလူး ၶႃႈၼေႃႈ၊ ႁႅၼ်တူၺ်းတီႈၼႆႈလူး ၼႆၶႃႈၼေႃႈ။ ဢၼ်ၼၼ်ႉ မၼ်းမီးၸမ်ႈၼႃႈမၼ်းဢိတ်းၼိုင်ႈၶႃႈၼေႃႈ။ ႁႅၼ်တူၺ်းတီႈၼႆႈလူး ၼႆၶႃႈၼေႃႈ။ လႃႉ တိုတ်ႉသွင် ၸမ်ႈၼႃႈလူး ၼႆၶႃႈၼေႃႈ။ ႁႅၼ်တူဝ်ၼႆႉ ပွင်ႇဝႃႈ ငိူၺ်ႈ ၼႆၶႃႈၼေႃႈ။ ငိူၺ်ႈတူ ငိူၺ်ႈၼႃႈ ၼႆၶႃႈၼေႃႈ။ ႁႅၼ်ၼႃႈၶိုၼ်ႈ ငႅၼ်ၼႃႈၶိုၼ်ႈ ၼႆၶႃႈၼေႃႈ။ မၼ်းၵေႃႈ ငိူၺ်ႈၼႃႈ ၼႆၶႃႈၼေႃႈ။ ငိူၺ်ႈၼႃႈတူငႄႈၼႃႈတူတီႈၼႆႈသေ ပရမၢၼ်ႇၼၼ်ႉၼႃႇၶႃႈၼေႃႈ။ ၵေႃႈမိူၼ်ၼင်ႇဝႃႈ ႁႂ်ႈၶဝ်ငႅၼ်းႁႅၼ်းၼႃႈၶိုၼ်ႈမႃးတူၺ်း တီႈၼႆႈလူး မိူၼ်ၼၼ်ၶႃႈၼေႃႈ။ ၼႆႉၵေႃႈပဵၼ်ပႃႇလိထႆး လိၵ်ႈတႆးၼႆႉၶႃႈၼေႃႈ။ ၵေႃႈမၢင်ဢၼ်ၼႆႉၵေႃႈ မၼ်းဢမ်ႇပေႃးတၢႆတူဝ်ၼင်ႇၵဝ်ႇၶႃႈၼေႃႈ။ ၵေႃႈၶိုၼ်ႈယူႇၵပ်းဝႃႈ ႁဝ်းတေဢဝ်ၵႂႃႇၸႂ်ႉၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်မၼ်းပေႃးတေပဵၼ် တိုဝ်ႉတၢင်းႁႂ်ႈပေႃႈပီႈၼွင်ႉၶႃႈ တေၶဝ်ႈၸႂ်လိၵ်ႈထႆးလႆႈငၢႆႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈပိူဝ်ႈၼၼ်ၵေႃႈ ၶႃႈလႆႈဢဝ်သႂ်ႇပႃးလိၵ်ႈထႆးၸွမ်းၼႆၶႃႈၼေႃႈ။ ဢဝ်ၶႃႈ ၵေႃႈႁဵၼ်းလိၵ်ႈထႆးၼႂ်းယူႇထုပ်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈပဵၼ် 36 ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉၶႃႈ တီႈမီးၼမ်ႉၸႂ်သေလႄႈ တိုၵ်းသူၼ်းၶႃႈၼေႃႈ ၼင်ႇႁိုဝ်ပေႃးတေ ဢၼ်ၸွႆႈထႅမ်ႁဝ်းၶႃႈႁဝ်းၼႆၶႃႈၼေႃႈ။ တီႈၶႃႈႁဵတ်းယူႇထုပ်ႉၼႆႉၵေႃႈ ဢမ်ႇလႆႈၵႃႈႁဵတ်းမၼ်းၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈမီးၼမ်ႉၸႂ်သေလႄႈ ဢၼ်ၼၼ်ႉၶဝ်ႈမႃးၶႃႈၼႃႇၶႃႈၼေႃႈ ၵေႃႈ တွၼ်ႈသူးၶဝ်ႈမႃးၼႆၵေႃႈ တီႈပိူၼ်ႈႁွင်ႉဝႃႈ ၵႂႃႇတိူမ်းငိုၼ်းတီႈ ထရူးဝေႃးလႅတ်ႉ ၼႆၶႃႈၼေႃႈ။ ထရူးဝေႃးလႅတ်ႉ တီႈလႆႈၵူႈတီႈတီႈၶႃႈၼေႃႈ ၼႂ်းသေဝႅၼ်ႇၼႆၶႃႈၼေႃႈ။ ၼၼ်ႉၵေႃႈ ၵပ်းသိုပ်ႇမႃးလႆႈတီႈတၢင်းတီႈ ဢၢႆႈၽူင်းႁဝ်းၶႃႈၵေႃႈလႆႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ သင်ၸိူဝ်ႉဝႃႈ မီးၽွၼ်းလီ ၸိူင်ႉၼင်ႇႁိုဝ်ၼႆၵေႃႈၼေႃႈ ၵေႃႈၶႅၼ်းတေႃႈ ၵူတ်းသျႄးပၼ်ၼႆၶႃႈၼေႃႈ ၼင်ႇႁိုဝ်ပေႃးတေပဵၼ်ၽွၼ်းလီ တွၼ်ႈတႃႇပေႃႈပီႈၼွင်ႉၶႃႈ တီႈၶႂ်ႈႁဵၼ်းလိၵ်ႈတႆးၼႆၶႃႈၼေႃႈ။ ၵေႃႈယုမ်ႇယမ် ပေႃးဝႃႈ ပေႃႈပီႈၼွင်ႉၶႃႈ တီႈလုၵ်ႉမိူင်းတႆး မႃးယူႇၼႂ်းမိူင်းထႆးၼႆၵေႃႈ တေမီး ပိူၼ်ႈႁွင်ႉဝႃႈ လႆႈႁဵၼ်းမႃးၽွင်ႈၶႃႈၼေႃႈ လိၵ်ႈၶႃႈၼေႃႈ လိၵ်ႈတႆးၼႆၶႃႈ လႆႈႁဵၼ်းမႃးၽွင်ႈ။ ၵူၺ်းၵႃႈဝႃႈ ပေႃႈပီႈၼွင်ႉၶႃႈ ဢၼ်တီႈပဵၼ်ၵူၼ်းတႆးၼႆၶႃႈၼေႃႈ တီႈပၢႆႈၽေးမႃးၼႆသင် တီႈၶဝ်ႈမႃးႁဵတ်းၵၢၼ် ၸဵမ်လဵၵ်ႉလႄႈသင်ၶႃႈၼေႃႈ ဢမ်ႇၼၼ်ၵေႃႈ မႃးၵိူတ်ႇၼႂ်းမိူင်းထႆးၼႆၵေႃႈ ဢမ်ႇပႆႇယၢမ်ႈႁဵၼ်းၼႆၵေႃႈ တေလႆႈလႅပ်ႈႁဵၼ်းလိၵ်ႈတႆး ၼင်ႇႁိုဝ်ပေႃးတေႁိူဝ်ႈႁိူင်းၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်ယိၼ်းၸူမ်း ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။